တေဢဝ်သင်တႅၵ်ႈလႆႈဝႃႈ ပဵၼ်တီႇမူဝ်ႇၶရေႇသီႇ။ ၵၢပ်ႈပၢၼ်တေႃႈလဵဝ်ၼႆႉ ၵမ်ႈၼမ်ၸႂ်ႉလၢႆးပိူင်တီႇမူဝ်ႇၶရေႇသီႇၵၼ်။ ၵူၺ်းၵႃႈ မိူင်းၼိုင်ႈမိူင်းၼၼ်ႉ ၸွင်ႇၸႂ်ႉလၢႆးတီႇမူဝ်ႇၶရေႇသီႇ တဵမ်ထူၼ်ႈယူႇႁိုဝ်ၼႆၼၼ်ႉ လူဝ်ႇမီးလၵ်းပိူင်ပိုၼ်ႉထၢၼ် ဢၼ်ထတ်းသၢင်လႆႈ။ ၵွပ်ႈၼၼ် တႃႇတေထတ်းသၢင်ငဝ်းလၢႆးလႄႈ ဝၢၼ်ႈမိူင်းၼၼ်ႉ တေလႆႈမီးပိုၼ်ႉထၢၼ်လၵ်းပိူင်ၸိူင်ႉႁိုဝ်။ မီးသုၼ်ႇလၢတ်ႈလႆႈလွတ်ႈလွတ်ႈလႅဝ်းလႅဝ်း၊ မီးသုၼ်ႇၼပ်ႉထိုဝ်သႃႇသၼႃႇလႆႈလွတ်ႈလွတ်ႈလႅဝ်းလႅဝ်း၊ မီးသုၼ်ႇၸုတုမ်ၵၼ်လူၺ်ႈငမ်းယဵၼ်လွတ်ႈလွတ်ႈလႅဝ်းလႅဝ်း၊ မီးသုၼ်ႇတႃႇၶွတ်ႇၽွတ်ႈမုၵ်ႉၸုမ်းလႆႈလွတ်ႈလွတ်ႈလႅဝ်းလႅဝ်း ၸွမ်းၼင်ႇသုၼ်ႇလႆႈလွတ်ႈလႅဝ်းၸိူဝ်းၼႆႉ။ တေလႆႈမီးပၢင်လိူၵ်ႈတင်ႈ မႅၼ်ႈၸွမ်းၶၢဝ်းယၢမ်းလႄႈ တြႃးမၢၼ်ႇမႅၼ်ႈ။ ၵူၼ်းမိူင်းၵူႈၵေႃႉ မီးသုၼ်ႇတႃႇတွတ်ႈၶႅပ်းၵၢင်ၸႂ်လႄႈ တႃႇပဵၼ်တႅၼ်းၽွင်းတၢင်တူဝ်ၵူၼ်းမိူင်း ဢမ်ႇၼၼ် ပဵၼ်လူင်ပွင်ၸိုင်ႈ ၸွမ်းၼင်ႇသုၼ်ႇလႆႈၶဝ်ႈႁူမ်ႈၵၢၼ်မိူင်းၸိူဝ်းၼႆႉ။ ဢိင်ၼိူဝ်သႃႇသၼႃႇဢၼ်ယုမ်ႇယမ် ၸိူဝ်ႉၶိူဝ်း ယိင်းၸၢႆးလႄႈ ဢွင်ႈတီႈၵိူတ်ႇ ၸဵမ်ဢဝ်လွင်ႈၸိူဝ်းၼႆႉသေ တေဢမ်ႇလႆႈၸႅၵ်ႇၽႄ။ ၵူၼ်းမိူင်းမီးသုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ် ၸွမ်းၼင်ႇပၵ်းပိူင်မၢႆမီႈမီးဝႆႉ၊ မီးသုၼ်ႇတႃႇၶဝ်ႈႁူမ်ႈႁဵတ်းသၢင်ႈ ၵၢၼ်တူင်ႇဝူင်း ၵၢၼ်ပၢႆးမၢၵ်ႈမီးလႄႈ ၵၢၼ်မိူင်းလႆႈလွတ်ႈလွတ်ႈလႅဝ်းလႅဝ်း။ လွင်ႈၸိူဝ်းၼႆႉ ပဵၼ်လၵ်းပိူင်တႃႇထတ်းသၢင်တူၺ်းၶိုၼ်း ပိူင်တီႇမူဝ်ႇၶရေႇသီႇၼႆၶႃႈယဝ်ႉ။